ၾၢင်ႉသတိၶႃႈ ပီႈၼွင်ႉၶႃႈ ၸိူဝ်းဢၼ်လႆႈၸႂ်သိုဝ်ႉၵိၼ်ယႃႈ ယႃတိတ်းတေႃႉ ယႃသမုၼ်ၽႆး ယႃႁၢၵ်ႈမႆႉႁၢၵ်ႈတွၵ်ႇ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်းထူပ်းႁၼ် ႁူင်းၵၢၼ်ႁူင်းငၢၼ်း ဢၼ်ႁဵတ်းဢွၵ်ႇယႃႈ ယႃတိတ်းတေႃႉ ဢမ်ႇၸႂ်ႈတၢင်းၵၢၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ယူႇတီႈႁွင်ႈၵၢၼ်လူင်ၾၢႆႇဢႃႇႁႃႇရတၢင်းၵိၼ်လႄႈ ယႃႈယႃ လႆႈၶဝ်ႈၵူတ်ႇထတ်း ႁူင်းၵၢၼ်ဢၼ်ႁဵတ်းဢွၵ်ႇယႃႈ ယႃဘမ်ႇရုင်ထၢတ်ႈ ၵူၼ်းထဝ်ႈလိုမ်းမႆႉတဝ်ႉၶႃႈၼေႃႈ မိၵ်ႈမၢႆတြႃး ၸဝ်ႈၶွင်ၶျူးရုပ်ႉငူးႁဝ်ႇၼႆၶႃႈဢေႃႈ။ တၢင်းထႆးတႄႉၵေႃႈ တေတႅမ်ႈဝႆႉဝႃႈ ယႃဘမ်ႇရုင်ထၢတ်ႈ ၵူၼ်းထဝ်ႈလိုမ်းမႆႉတဝ်ႉ တြႃးၸဝ်ႈၶွင်ၶျူးရုပ်ႉငူးႁဝ်ႇၼႆၶႃႈ။ ယွၼ်ႉပိူဝ်ႈဝႃႈ ယႃႈယႃမိၵ်ႈမၢႆဢၼ်ၼႆႉၼႆၶႃႈၼႃႇ ပိုၼ်ၽၢဝ်ႇၵိုတ်းလိုဝ်ႈၵႂႃႇ ၸဵမ်မိူဝ်ႈပီပုတ်ႉထသၵရၢတ်ႈ 2546 ယဝ်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းဢွၵ်ႇသေၵေႃႈ ဝၢင်းၶၢႆ ၸွမ်းသႅင်ႇၸွမ်းလၢၼ်ႉ မၢင်ပိုၼ်ႉတီႈ ၼႂ်းပိုၼ်ႉတီႈၸႄႈတွၼ်ႈၵဵင်းႁၢႆးလႄႈ ၽယဝ်း ႁဵတ်းၸိူင်ႉၼႆၶႃႈၼႃႇ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၵပ်းသၢၼ်တင်းႁွင်ႈၵၢၼ်ၾၢႆႇပၢႆးယူႇလီ တီႈၸႄႈတွၼ်ႈၽယဝ်းသေၵေႃႈ ၶဝ်ႈၵူတ်ႇထတ်းတူၺ်းၼႆဢေႃႈ။ ၽိူဝ်ႇဝႃႈၶဝ်ႈထိုင်တီႈႁူင်းၵၢၼ်ႁူင်းငၢၼ်းၼၼ်ႉၼႆၵေႃႈ မီးလွင်ႈႁူပ်ႉထူပ်းႁၼ် လွင်ႈႁဵတ်းလႄႈ လွင်ႈဢဝ်ဢွၵ်ႇၶၢႆ ဢၼ်ယႃႈယႃတိတ်းတေႃႉ ယႃႈယႃသမုၼ်ၽႆး ဢၼ်တူႉဢၼ်ပွမ်ၼႆႉတႄႉၼႆၶႃႈ။ ႁဵတ်းတီႈႁိူၼ်းမၢႆ 176/2 သဵၼ်ႈတၢင်းပတူးၸႆး ဢိူင်ႇဝဵင်း ၸႄႈဝဵင်းမိူင်းၽယဝ်း ၸႄႈတွၼ်ႈၽယဝ်းၼႆၶႃႈ။ ႁူပ်ႉထူပ်းႁၼ်ၶိူင်ႈၸႂ်ႉၶူဝ်းတိုဝ်းလႄႈ ၸိူဝ်းၼႆႉ တင်းၼမ်တင်းလၢႆ ႁဵတ်းၼႆၶႃႈဢေႃႈ။ ပိုၼ်ႉတီႈဢၼ်ႁဵတ်းဢွၵ်ႇလႄႈ ဢၼ်ၶၢႆၼႆႉ ဢမ်ႇလႆႈႁပ်ႉၶႂၢင်ႉၶႃႈၼေႃႈ။ ၵွပ်ႈၼၼ်လႄႈ တေလႆႈဝႃႈပဵၼ်လွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပၵ်းပိူင်မၢႆမီႈၼႆသေလႄႈ ၸၢင်ႈၺႃးဢဝ်တၢင်းၽိတ်း ၶွၵ်ႈၼႆႉထိုင် 10 ပီလႄႈ မႂ်ငိုၼ်းထိုင် 1 လၢၼ်ႉဝၢတ်ႇ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈသတိၵၼ်ၼမ်ၼမ် မိူဝ်ႈဝႃႈတေသိုဝ်ႉၵိၼ်ယႃတိတ်းတေႃႉ ယႃသမုၼ်ၽႆး ယႃႈယႃဢီႈသင်သေဢမ်ႇဝႃႈၼႆၶႃႈၼေႃႈ ႁဝ်းၶႃႈလူဝ်ႇလႆႈသိုဝ်ႉ ပိုၼ်ႉတီႈဢၼ်ႁဝ်းၶႃႈယုမ်ႇယမ်တမ်းၸႂ်လႆႈၵူၺ်း။ ပေႃးဝႃႈႁဝ်းၶႃႈသိုဝ်ႉၺႃးယႃႈယႃဢၼ်တူႉဢၼ်ပွမ်မၼ်း ပေႃးဝႃႈၼႆၸိုင်ၼႆႉ မၼ်းၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီႁဝ်းၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈဢဝ်ယႃႈယႃၵႃႈပၢၼ်မိူဝ်ႈလဵဝ်ၼႆႉ လႄႈတင်းသၢၼ်ၶေႇမီႇၸိူဝ်းၼႆႉ မႃးသႂ်ႇလေႃးလႄးၵႂႃႇ ႁဵတ်းၼႆၶႃႈဢေႃႈ။ ပေႃးဝႃႈပဵၼ်ယႃႈယႃတိတ်းတေႃႉ ယႃႈယႃသမုၼ်ၽႆး ဢၼ်တႄႉမၼ်းၼႆႉတႄႉၵေႃႈ ပိူၼ်ႈတေဢဝ်ယႃႁၢၵ်ႈမႆႉႁၢၵ်ႈတွၵ်ႇ ဢၼ်တႄႉမၼ်းၼႆႉ မႃးႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈပဵၼ်ဢၼ်တူႉဢၼ်ပွမ်မၼ်းၼႆႉတႄႉၵေႃႈ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈၼေႃႈ မီးလွင်ႈဢဝ်သၢၼ်ၶေႇမီႇၸိူဝ်းၼႆႉ မႃးလေႃးလႄးပႃးလႄႈ ၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီႁႅင်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်ႉဢွၵ်ႇဝႆႉၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေၸၢင်ႈလႆႈႁပ်ႉႁူႉ ၸၢင်ႈလႆႈၾၢင်ႉသတိၵၼ်ၼမ်ၼမ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။